သူသမ်ႉဝႃႈၸိူင်ႉႁိုဝ်တီႈၶဝ်လႃႇ ဝႃႈၶဝ်ဢမ်ႇၵိုင်ႇလႅပ်ႈႁဵတ်းၼႃႈၵၢၼ်ၸိူင်ႉၼႆၼႆၵူၺ်းၼင်ႇၵဝ်ႇ။ ယဝ်ႉပဵၼ်သင်ၶဝ်သမ်ႉႁႃၵူၼ်းတၢင်ႇၵေႃႉ ပဵၼ်သင်လႄႈသမ်ႉမႃးႁႃသူလႃႇ။ လွင်ႈၼႆႉႁဝ်းဢမ်ႇလီၶဝ်ႈၸႂ်ဢိတ်းၼႃႇ။ တင်ႈတႄႇၼႆႉၵႂႃႇ ယႃႇပေပေႃးၶဝ်ႈၸၢမ်ၶဝ်ၼႃႇ ဢလႃး ၵမ်းၼႆႉၶဝ်ၵျွၵ်ႉၵေႃႈ ပၼ်သူသုၵ်ႉသၵ်ႉမူတ်းယဝ်ႉၼၼ်ႉ။ ဢေႃႈ ဢဝ်သူဝႃႈလႄႈ ပေႃးၼၼ်ၵေႃႈ ၵႃႈဢၼ်ႁဝ်းဢမ်ႇပွင်ႇၸႂ်ၼႆႉ ႁဵတ်းသင်ပေႃႈမႄႈသူႁွင်ႉႁဝ်းမႃးထူပ်းႁဝ်းၸိူင်ႉၼႆၼႆႉ ႁဝ်းဢမ်ႇပွင်ႇၸႂ်ၼႆႉၼႃႇ ႁဝ်းၼႆႉၼႃႇ တေၵႂႃႇထူပ်းပေႃႈမႄႈသူၼႆႉၼၼ်ႉ။ ပေႃႈလုင်းလႄႈမႄႈပႃႈၶဝ်ၵေႃႈမႃး ပီႈၼၢင်းႁဝ်းၼၼ်ႉ လုၵ်ႈၼွင်ႉၶဝ်ၼၼ်ႉ ႁဝ်းႁွင်ႉၵေႃႉႁၵ်ႉၶဝ်မႃးထူပ်းၼႆဝႃႈၼၼ်ႉ ႁဝ်းၵေႃႈႁႂ်ႈၵေႃႉႁွင်ႉၵေႃႉႁၵ်ႉႁဝ်းၵႂႃႇထူပ်းႁဵတ်းၼၼ်ၼႆ သူၶႂ်ႈႁူႉၵေႃႈ ၵႂႃႇၵၼ်လႃႈႁႃႉ ပေႃးၼၼ်ၵေႃႈ။ ႁဵတ်းၼၼ်သေ ၶဝ်ၵေႃႈၸင်ႇလႆႈၶဝ်ႈမႃးတီႈၼႂ်းႁူင်းသဝ်းၼၼ်ႉယူႇယဝ်ႉ။ ပေႃႈမႄႈၶဝ်ၵေႃႈမီးယူႇတီႈၼႂ်းႁူင်းသဝ်းၼႆႉယဝ်ႉ။ ၵေႃႉပဵၼ်လုၵ်ႈပီႈလုၵ်ႈၼွင်ႉၵၼ်တင်းမၼ်းၼၢင်းၵေႃႈမႃးမိူၼ်ၵၼ်။ ၶႃႈပွၵ်ႈမႃးယဝ်ႉၶႃႈ ပေႃႈလုင်းဢိူၺ်။ ပႃႈၵေႃႉပဵၼ်ၽူႈယိင်းၵေႃႉၼၼ်ႉၵေႃႈဝႃႈ ယင်းသူတိုၵ်ႉမႃးထိုင်ၼႃႇၼႆႉ လၢၼ်ယိင်းၵေႃႈ ၵေႃႈမႃးမိူၼ်ၵၼ်ၼႆၼေႃႈ။ မႃးၼင်ႈသေၵွၼ်ႇလႄႈ ပေႃးၼႆၵေႃႈ ၼင်ႈသေၵွၼ်ႇလႄႈ ဝႃႈၶႂ်ႈသတ်းသႂ်ႇၵေႃႈ ၸဵမ်မိူဝ်ႈၵႆႈဢဝ်ၼႆမႃး။ ႁဵတ်းၼၼ်သေ မိူဝ်ႈယၢမ်းၼၼ်ႉၵူၺ်းၼင်ႇၵဝ်ႇ မႄႈပႃႈၼၼ်ႉ ၼင်ႇႁၼ်မၼ်းၸၢႆးၸိူဝ်းမၼ်းသေ ထၢမ်ဝႃႈ ႁိူဝ်ႉ ၼႆႉသမ်ႉပဵၼ်ၽႂ်လႃႇၼၼ်ႉမႃး။ ဢေႃႈ ၼႆႉပဵၼ်ၵေႃႉႁၵ်ႉၶႃႈၶႃႈဢေႃႈ မႄႈပႃႈ။ မၼ်းၵေႃႈၸင်ႇလႆႈတွင်ႈတၵ်ႉမႂ်ႇသုင်မႄႈပႃႈၼၼ်ႉ မႂ်ႇသုင်ၶႃႈမႄႈပႃႈ။ ဢမ်ႇလူဝ်ႇလၢတ်ႈၼမ်ဢေႃႈ ၼင်ႈႁႂ်ႈလႄႈ ပေႃးၼႆၵေႃႈ။ ၵေႃႈမႄႈပႃႈၼၼ်ႉ ၸင်ႇလၢတ်ႈတီႈပေႃႈလုင်းၼၼ်ႉဝႃႈ ၼႆႉဢၢႆႈ ပီႈဢၢႆႈႁူဝ်ၵေႃႈတေမႃးၼႆႉ ပီႈဢၢႆႈႁူဝ်။ ဢေႃႈၶႃႈ ပီႈလူး ႁဝ်းဢမ်ႇပႆႇဝႃႈလၢတ်ႈၼမ်ၶႃႈ ပီႈလူးၶႃႈ ၶႃႈတွင်ႉမႆႈၶဝ်ႈၼႃႇ မိူဝ်ႈလဵဝ်ၼႆႉ။ ပီႈလုၵ်ႈၼွင်ႉမၼ်းၼၢင်းၵေႃႈ ၸင်ႇထၢမ်ဝႃႈ သူၼႆႉ ပဵၼ်တႆးၵေႃႉႁူမ်ႈၸၼ်ႉၵၼ်ႁႃႉ။ ႁူမ်ႈၸၼ်ႉၼင်ႇၵဝ်ႇ ၵူၺ်းၵႃႈ ႁဝ်းၶိုၼ်ႈႁူင်းႁဵၼ်းတီႈလဵဝ်ၵၼ်ႁဵတ်းၼႆၼႆႉ။ ယိင်းၵေႃႉၼႆႉၵေႃႈ ၵွႆႈထၢမ်ၼႃႇမႃးတိၵ်းတိၵ်း လၢတ်ႈဝႃႈ ၸၢႆးသိူဝ်မၼ်း တီႈၼႂ်းႁိူၼ်းႁဝ်းၼၼ်ႉ ႁဵတ်းၵၢၼ်ၼႃႈၵၢၼ်ဢီႈသင်ၼႆယဝ်ႉ။ တႃႇၵေႃႈ တႅမ်ႈလႅပ်ႈပဵၼ်မီးၼႃႈၵၢၼ်ၵၼ်ယူႇထၢင်ႇတႄႉ။ ၵေႃႈၸင်ႇၶိုၼ်းတွပ်ႇဝႃႈ ႁဝ်းမီးၵေႃႉႁၵ်ႉၼႆ ႁဝ်းဢမ်ႇတူၺ်းၼႃႈၵၢၼ်ပိူၼ်ႈပဵၼ်ၸိူင်ႉႁိုဝ်ၼႆ ႁဝ်းႁၵ်ႉၵေႃႈပေႃးယဝ်ႉဝႃႈ။ ၼၼ်ႉမၼ်းၵေႃႈ ၸင်ႇလႆႈၶျူဝ်းၵေႃႉႁၵ်ႉၵမ်းလဵဝ်။ ဢေႃႈ ႁဝ်းၵေႃႈမီးမႄႈငိုၼ်းတွၼ်ႈမႄႈပႃႈၼႆႉ ၼႆႉၼႃႇၶႃႈ မႄႈပႃႈ ၶႃႈမႃးၶူဝ်းတွၼ်ႈမႃးပၼ် ပၼ်မႄႈပႃႈၶႃႈၼႆႉ ၶႃႈပဵၼ်ၵေႃႉႁၵ်ႉလုၵ်ႈၸၢႆးမႄႈပႃႈႁဝ်းၼၼ်ႉ ဢမ်ႇၸႂ်ႈလုၵ်ႈယိင်းမႄႈပႃႈႁဝ်းၼၼ်ႉ။ လူဝ်ႇႁဵတ်းပဵၼ်တၢၼ်ႇၼႆႉၵေႃႈလႆႈမႃးၵေႃႈ ပဵၼ်ၵူၼ်းတီႈၼၼ်ႈၼႃႇ ႁိူၼ်းလဵဝ်ၵၼ်ၼႆႉ ၼႆႉႁဵတ်းထိုင်တၢၼ်ႇၼႆႉလႄႈမႃးၵေႃႈ။ ဢူဝ်းႁူဝ်း ဝႅၼ်ဢၼ်ၼႆႉ တေလႆႈဝႃႈ ၵႃႈၶၼ်ယႂ်ႇတႄႉၼႆႉ မႂ်းလုၵ်ႈၶူၺ်ၵေႃႈၼႆႉၵေႃႈ။ ယဝ်ႉၵေႃႈ ၸင်ႇလႆႈထၢမ်ဢၢႆႈၽူႈၸၢႆးၵေႃႉၼၼ်ႉဝႃႈ ၵႃႈၶၼ်မၼ်းၵႃႈႁိုဝ်လႃႇၼႆႉဢၢႆႈ။ ၵေႃႈဢမ်ႇၼမ်ႁႄႉၵႃႈႁိုဝ်ၵေႃႈ ၶႃႈဢီႈဢွတ်းၶႃႈၼႃႇ။ ၶၼ်ၵေႃႈ မွၵ်ႈ 200,000 ငိုၼ်းၶႄႇၼႆႉၶႃႈၼႆႉ။ မိူဝ်ႈယၢမ်းၼၼ်ႉ ဢၢႆႈၸၢႆးသိူဝ်မၼ်းၵေႃႈ ၸင်ႇလႆႈတူၺ်းသေလၢတ်ႈဝႃႈ ဢၢႆႈၼႆႉ ၶႂ်ႈမႃးၵျွႃးၵႃႈႁူႉဢေႃႈ။ ၵေႃႈၸင်ႇလႆႈၶျေႃႉသရေႇဢီႈသင် မၼ်းၸၢႆးၵေႃႈ ၸင်ႇလႆႈၸူၵ်းၽူၼ်းမၼ်းၶိုၼ်ႈမႃးသေ တႅမ်ႈလိၵ်ႈ ပလွၵ်ႉပွၵ်ႉပႅၵ်ႉ ပလွၵ်ႉပွၵ်ႉပႅၵ်ႉ ႁႂ်ႈၼၼ်ႉၼေႃႈ။ မၼ်းတႅမ်ႈဝႃႈႁိုဝ်လႃႇလႃႇ တႄႉၵေႃႈဢမ်ႇႁူႉ ဢၢၼ်ႇတူၺ်းၵူၺ်းၶႃႈလႃႈ။ မႄႈပႃႈၵေႃႉၼႆႉ တိုၵ်ႉၸူမ်းသိူဝ်းၶူဝ်းတွၼ်ႈဢၼ်လုၵ်ႈၶူၺ်မႃးပၼ် ႁႂ်ႈၼၼ်ႉတိၵ်းတိၵ်းၵေႃႈ ၼမ်ႁူၺ်ႇယဝ်ႉၼၼ်ႉတႄႉ။ ၽွင်းယၢမ်းၼၼ်ႉ တွၼ်ႈတႃႇၵေႃႉႁၵ်ႉၸၢႆးသိူဝ်မၼ်းၵေႃႈ ဢမ်ႇလၢတ်ႈဢီႈသင်ၼင်ႇၵဝ်ႇ ယဵၼ်ယူႇၸိူင်ႉၼၼ်။ ဢၢႆႈၽူႈၸၢႆးၵေႃႉၼႆႉ လႆႈလၢတ်ႈဢွၵ်ႇၼၼ်ႉ ႁဝ်းတူၺ်းၼႆႉ ႁဝ်းၼႆႉၵေႃႈ မီးမိူၼ်ႁဝ်းၼေႃႈ ယၢမ်းၸၼ်ဝႃႈ။ မႂ်းလၢတ်ႈၵႂၢမ်းမေႃဢဝ်ၸႂ်သႂ်ႇၵဝ်တႄႉမႂ်း။ ယၢမ်းၼၼ်ႉ ၵေႃႉပဵၼ်လုၵ်ႈပီႈလုၵ်ႈၼွင်ႉၵၼ်ၼႆႉၵေႃႈ ၸင်ႇထၢမ်ဝႃႈ ဢေႈၼွင်ႉ ၽူဝ်မႂ်းၼၼ်ႉ ဢမ်ႇၸႂ်ႈၵေႃႉႁၵ်ႉမႂ်းၼၼ်ႉ ၸွင်ႇမီးၶူဝ်းတွၼ်ႈမႃးပၼ်မႄႈသူမိူၼ်ၵဝ်ႁိုဝ်ၼၼ်ႉ။ ၵေႃႉၼႆႉၸင်ႇဝႃႈ ယၢမ်ႈပၼ်ဢိူဝ်ႈ ယၢမ်ႈပၼ်ဢိူဝ်ႈ။ မိူဝ်ႈၽွင်းယၢမ်းၼၼ်ႉ ၶဝ်ယၢမ်ႈပၼ်သၢႆၶေႃးၵႃႈၶၼ်ယႂ်ႇလုၵ်ႈယိင်းႁဝ်းဢိူဝ်ႈ။ လုင်းၵေႃႉၼႆႉၸင်ႇဝႃႈ ယႃႇပေလၢတ်ႈၼမ်ၼႃႇလႃႈ ဢေႈ ယၢႆႈပိူၼ်ႈ လၢတ်ႈဝႃႈ ၶဝ်တူၺ်းထိုင်ႁဝ်းၼႆၵေႃႈ လႆႈဢဝ်ၼၼ်ႉ။ ၸဝ်ႈဝႃႈ ၶဝ်တူၺ်းထိုင်ႁိူၼ်းႁဝ်းၼႆလႄႈ တူၺ်းမႃးတႃႇသေႇၼႃႇ တူၺ်းလုၵ်ႈယိင်းႁဝ်းၼႆ ပိူၼ်ႈဝႃႈ။ ၵူၺ်းတၵႃႇ တွၼ်ႈတႃႇၽူႈယိင်းၵေႃႉၼႆႉၵေႃႈ လၢတ်ႈၵႂၢမ်းၼႆႉလႄႈ မိူၼ်ၶႂ်ႈထၢင်ႇလဵၵ်ႉတီႈၼႂ်းၼႃႈႁိူၼ်း ဝႃႈၸၢႆးသိူဝ်မၼ်းၼၼ်ႉ မီးဢီႈသင်ၼႆဝႃႈၼၼ်ႉ။ မိူၼ်ၵေႃႉႁၵ်ႉႁဝ်းၼႆၵႂႃႇ ၶႂ်ႈဝႃႈၼႆတႄႉၼေႃႈ။ ႁဝ်းဝႃႈတႄႉ သူသွင်ၵေႃႉၼႆႉ မၼ်းပိုင်ႈဢိင်ပေႃႈမႄႈၵူၺ်းယူဝ်ႉ ယႃႇပေတီႈတူၺ်းထိုင်ပေႃႈမႄႈႁဝ်းလႃႈ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇၶိုၼ်းတွပ်ႇၵႂႃႇဝႃႈ ၶဝ်လီတေႃႇႁဝ်းၸိူင်ႉႁိုဝ်ၼၼ်ႉ မၼ်းမီးယူႇတီႈၼႂ်းၸႂ်ႁဝ်းၵူၺ်း၊ ႁဝ်းၵေႃႈဢမ်ႇမုင်ႈမွင်းဢီႈသင်တီႈၶဝ်။ ပေႃးတႄႉ ၵူၼ်းတၢင်းႁိူၼ်းၶဝ်ၼႆႉ ဢမ်ႇပေႃးမၢင်မီးဢီႈသင်ယဝ်ႉ ထၢင်ႇတႄႉ သူလၢတ်ႈၵႂၢမ်းဢိုဝ်ႈဢၢႆၼႆတႄႉ။ ၵႃႈမိူဝ်ႈယၢမ်းၼင်ႇၼၼ် ၸၢႆးသိူဝ်မၼ်းၵေႃႈ ႁိုဝ်တေၵႂႃႇၶျွတ်ႉၼင်ႇၵဝ်ႇၼေႃႈ။ ဢိူဝ်ႈ ႁဝ်းၵေႃႈမီးၼမ် ပေႃးပဵၼ်တၢၼ်ႇၼၼ်ႉၼင်ႇၵဝ်ႇ။ ၸႅၼ်ႇသွၵ်ႇၸႅၼ်ႇၼၼ်ႉတႄႉ ႁဝ်းမီး ႁဝ်းမီးၼမ်ႁႂ်ႈၼၼ်ႉၵူၺ်း။ ဢေး သူဢုပ်ႇလွင်ႈၵႅင်ႉၵဝ်ၼေႃႈ ၸွင်ႇသူမီးတႄႉၵၼ်ၼၼ်ႉ ပဵၼ်ၵေႃႉႁၵ်ႉႁဝ်းၼႆႉ မီးၼမ်ၵႅင်ႉၼၼ်ႉ။ ႁႃႉ ပေႃးတူၺ်းလႄႈ မီးၵေႃႈ သူတေႁၼ်ၵႄႈ။ တႃႇၶႂ်ႈႁၼ်လႃႈၵေႃႈ ၵူၼ်းဢုပ်ႇလွင်ႈၸိူင်ႉၼႆ။ မိူဝ်ႈယၢမ်းၼၼ်ႉ ၵူၼ်းၼၼ်ႉၵေႃႈ ၸင်ႇလႆႈၵပ်းသိုပ်ႇမႃးႁႃမၼ်းၸၢႆးဝႃႈ ၶူဝ်းၶွင်ႁွတ်ႈမႃးထိုင်ယဝ်ႉၶႃႈ ပေႃႈလဵင်ႉ။ ဢဝ်ၸိူင်ႉၼႆၵေႃႈ ပေႃးတူၺ်းဝႃႈ ၸၢႆးသိူဝ်မၼ်း ၸွင်ႇတေႁဵတ်းလႆႈတႄႉ မိူၼ်ၼင်ႇဢၼ်မၼ်းလၢတ်ႈၼၼ်ႉၼႆယဝ်ႉ။ ဢဝ်ယၢမ်းၼၼ်ႉၵူၺ်းၼင်ႇၵဝ်ႇ ၵူၼ်းၵေႃႈ ၸင်ႇလႆႈဢဝ်ၶူဝ်းၶွင်ၵႃႈၶၼ်ယႂ်ႇ တင်းၼမ်တင်းလၢႆ မႃးထိုင်ၼႂ်းၵမ်းလဵဝ်ယူႇယဝ်ႉ။ ၵေႃႈပဵၼ်ၶိူင်ႈႁွႆႈတၢင်းတိုဝ်း ဢၼ်ၶိုၵ်ႉၶိုၵ်ႉၶႅမ်ႉၶႅမ်ႉလၢႆလၢႆ။ ၶွင်ဢၼ်သူသင်ႇၼၼ်ႉ ႁွတ်ႈမႃးထိုင်တီႈၼႆႈယဝ်ႉၶႃႈ ပေႃႈလဵင်ႉ။ ၼႆႉ ဢဝ်မႃးဝၢင်းတီႈၼႆႈ ၸိူင်ႉသေတင်းမူတ်းလႄႈၼႃႇ။ မိူဝ်ႈၽူႈယိင်းၵေႃႉၼႆႉ လႆႈႁၼ်ဝႃႈ ၸၢႆးသိူဝ်မၼ်း ဢဝ်သၢႆၶေႃးၵႃႈၶၼ်ယႂ်ႇ တင်းၼမ်တင်းလၢႆ မႃးဝၢင်းမႄႈပႃႈၵေႃႉၼႆႉ ပဵၼ်တူၵ်းၸႂ်လူင်ၵႂႃႇၵမ်းလဵဝ်ယူႇယဝ်ႉ။